ၼၢင်းၵိၼ်ပူ မၢႆ 7။ မိူဝ်ႈၽွင်းလုၵ်ႈဢွၼ်ႇၶဝ်ၼၼ်ႉ ၶဝ်ႈမႃးႁႃတီႈၶုၼ်ႁေႃၶမ်းသေ တၢင်ႇလဝ်ႈလၢတ်ႈ လွင်ႈတၢင်းတီႈၸုမ်းၶဝ် တေမႃးတေႃႇၵႆႇဢဝ်ဝၢၼ်ႈဢဝ်မိူင်းၼႆလႄႈ သင်ဝႃႈႁဝ်းသုမ်းၼႆ တေဢၢၼ်းပဵၼ်ၶႃႈလိပ်းၸဝ်ႈတေႃႇၸူဝ်ႈၼႆ။ ဢိၵ်ႇပႃး ၶႃႈၶဝ်မီးၵႂၢင်းသႅင် တီႈဢၼ်ၽၢၼ်ႇလႆႈၸွမ်းၸႂ်ဝူၼ်ႉၼၼ်ႉ လူႇတၢၼ်းပၼ်ပႃးၸဝ်ႈႁဝ်းၼႆ။ ၶုၼ်ႁေႃၶမ်းၵေႃႈ တွပ်ႇႁပ်ႉလွင်ႈတေႁဵတ်းပၢင်ၶေႉၶဵင်ႇၸွမ်းၼႆယူႇ။ ၶုၼ်ႁေႃၶမ်းၵေႃႈ လႆႈႁၢင်ႈႁႅၼ်းၵႆႇတီႈဢၼ်ၵတ်းၶႅၼ်ႇသေပိူၼ်ႈသေ လုၵ်ႈဢွၼ်ႇၵေႃႈၸင်ႇလၢတ်ႈဝႃႈ ၵႆႇဢူၺ် တေပေႉႁိုဝ်သုမ်း ၵမ်းၼႆႉတႄႉ ယူႇတီႈမႂ်းၵူၺ်းၼႆ။ ၵႆႇၽိူၵ်ႇဢွၼ်ႇတူဝ်ၼၼ်ႉၵေႃႈ ၵွပ်ႈပိူဝ်ႈဢမ်ႇၸႂ်ႈၵႆႇၼႂ်းမိူင်းၵူၼ်းလႄႈ ၶေႉၶဵင်ႇၵမ်းလဵဝ်ၵူၺ်းၵေႃႈ ၵႆႇၶုၼ်ႁေႃၶမ်းသုမ်းၵႂႃႇၵမ်းလဵဝ်။ ၸဝ်ႈၶုၼ်ႁေႃၶမ်းၵေႃႈ ၸင်ႇတိူင်ႇပၢင်ႇတီႈၸဝ်ႈဢမၢတ်ႈၶဝ်သေ ၶမ်ၸႂ်ယူႇ။ လုၵ်ႈဢွၼ်ႇၶဝ်ၵေႃႈ မိူဝ်ႈႁၼ်ၼင်ႇၼၼ် ၸင်ႇဢွၼ်ၵၼ်လၢတ်ႈဝႃႈ ၶႃႈႁဝ်းၶဝ် ဢမ်ႇၶႂ်ႈလႆႈႁၢင်ႈၶႂ်ႈလႆႈႁေႃယဝ်ႉ၊ ၶႂ်ႈလႆႈၼၢင်းဢၼ်လဵင်ႉမႃႉၼႂ်းၶွၵ်ႈၵူၺ်းၼႆယူႇ။ ၶုၼ်ႁေႃၶမ်းၵေႃႈ ၸင်ႇႁႂ်ႈဢမၢတ်ႈၶဝ် ၵႂႃႇဢဝ်တူဝ်ၼၢင်းၵိၼ်ပူၼၼ်ႉမႃးၼႆ။ ၼၢင်းၵိၼ်ပူတႄႉ ၵူႈၸဝ်ႉၼႂ်ဝၼ်းၶမ်ႈ မၼ်းၼၢင်းၶတ်းၸႂ်လဵင်ႉလူမႃႉ ႁဵတ်းၼႆၵႂႃႇယူႇၵူႈမိူဝ်ႈၵူႈဝၼ်း။ ၽိူဝ်ႇဝႃႈဢမၢတ်ႈၶဝ်ႁွင်ႉၼႆ မၼ်းၼၢင်းၵေႃႈ ၸင်ႇၶဝ်ႈမႃးၼႂ်းႁၢင်ႈၼႂ်းႁေႃ ၸွမ်းၼင်ႇၵႂၢမ်းဢမၢတ်ႈၼၼ်ႉယူႇ။ မၼ်းၼၢင်းၶဝ်ႈမႃးယဝ်ႉၵေႃႈ မႃးၶုပ်းဝႆႈသႃတီႈၶုၼ်ႁေႃၶမ်းသေ လုၵ်ႈဢွၼ်ႇၶဝ်ၵေႃႈ လၢတ်ႈလွင်ႈၼႆႉတေႃႇတီႈၶုၼ်ႁေႃၶမ်းဝႃႈ မႄႈၼႆယူႇ။ ၵူၺ်းၼၢင်းၵိၼ်ပူတႄႉလၢတ်ႈဝႃႈ လုၵ်ႈၶႃႈပဵၼ်မႃဢွၼ်ႇၵူၺ်း ဢမ်ႇၸႂ်ႈၵူၼ်းၼႆ။ မၼ်းၼၢင်းၸင်ႇဢထိတ်ႉထၢၼ်ႇဝႃႈ သင်ဝႃႈၶဝ်ပဵၼ်လုၵ်ႈၵဝ်တႄႉၼႆ ႁႂ်ႈၽူၼ်တူၵ်းမႃးပဵၼ်ၼမ်ႉၼူမ်းၼႆ။ ၽူၼ်ၵေႃႈ လေႃႈတူၵ်းလူင်းမႃးပဵၼ်ၼမ်ႉၼူမ်းၵမ်းလဵဝ်။ ၶုၼ်ႁေႃၶမ်းၵေႃႈ ၸင်ႇထၢမ်လွင်ႈတၢင်းမၼ်း တီႈလုၵ်ႈဢွၼ်ႇၶဝ်သေလႄႈ ၽိူဝ်ႇမၼ်းၸဝ်ႈလႆႈႁူႉၵေႃႈ ပဵၼ်ဢၼ်ၸူမ်းၸူမ်းသိူဝ်းသိူဝ်းတႄႉတႄႉဝႃႈဝႃႈ။ မၼ်းၸဝ်ႈၵေႃႈ ၸင်ႇယွၼ်းၼွမ်းတၢင်းၽိတ်းမၼ်းၸဝ်ႈ တီႈလုၵ်ႈဢွၼ်ႇၶဝ်လႄႈတင်းၼၢင်းၵိၼ်ပူယူႇယဝ်ႉ။ ၶုၼ်ႁေႃၶမ်းၵေႃႈ ၸင်ႇယုၵ်ႉယွင်ႈ ၼၢင်းၵိၼ်ပူ ၶိုၼ်းပဵၼ်မႁေႇသီႇလူင် ၵမ်းလဵဝ်ယဝ်ႉ။ ၼၢင်းၵိၼ်ပူၵေႃႈ ၸူမ်းၸူမ်းသိူဝ်းသိူဝ်း ၸွမ်းလုၵ်ႈလၢင်း တင်း 101 ၵေႃႉ တီႈဢၼ်မၼ်းလႆႈယူႇၸွမ်းၼၼ်ႉယူႇ။ လုၵ်ႈဢွၼ်ႇၶဝ်ၵေႃႈ ၸူမ်းသိူဝ်း တီႈဢၼ်လႆႈယူႇၸွမ်းပေႃႈမႄႈၶဝ်ယူႇယဝ်ႉ။ ၼၢင်းၵိၼ်ပူ သုတ်းယဝ်ႉၶႃႈ။ သင်ဝႃႈဢူၺ်းၵေႃႉႁဝ်းၶဝ် ၵျိူၵ်ႈပိုၼ်းႁူဝ်ၼႆႉၸိုင် ယႃႇလိုမ်းၵူတ်းလၢႆႉၵူတ်းသျႄးပၼ်ၶႃႈ။ သင်ဝႃႈၶႂ်ႈထွမ်ႇပိုၼ်းႁူဝ်လႂ်ၼႆ ၶွမ်းမႅၼ်ႉမႃးလႆႈၶႃႈ။